မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 ၼႂ်းဝၼ်းထီႉ 7 ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းထီႉ 7 2 လိူၼ် ပီ 2026 ဝၼ်းၶွပ်ႈၶူပ်ႇ 79 ပီတဵမ် ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁိုဝ် ဝၼ်းမိူင်းတႆး ဝၼ်းၶိူဝ်းတႆးၵေႃႈဝႃႈလႆႈၶႃႈ။ ပၢၼ်သိုပ်ႇပၢၼ် ပီသိုပ်ႇပီပူၼ်ႉၵႂႃႇ။ ၵူၺ်းၵႃႈ ပုၼ်ႈတႃႇတႆးႁဝ်းၶႃႈတႄႉ ဢမ်ႇပႆႇမီးဢီႈသင်ပဵၼ်ပႆႇလႅၵ်ႈလၢႆႈ၊ လွၵ်းလၢႆးပၢႆးဝူၼ်ႉၵေႃႈ တိုၵ်ႉယူႇတီႈၵဝ်ႇ။ လွၵ်းလၢႆးပၢႆးဝူၼ်ႉ ဢၼ်ယူႇတီႈၵဝ်ႇၼၼ်ႉ ပဵၼ်မၢင်ၸုမ်း၊ လွၵ်းလၢႆးပၢႆးဝူၼ်ႉ ဢၼ်ၶိုတ်းၵၢပ်ႈ သမ်ႉပဵၼ်ထႅင်ႈမၢင်ၸုမ်း။ ၵူၺ်းၵႃႈ ပေႃးဝႃႈ ၵူႈၸုမ်းၸုမ်း ၽွမ်ႉသဵင်ပဵင်းပၢၵ်ႇၵၼ် တႃႇႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၼႂ်းမိူင်းတႆးႁဝ်းၶႃႈ ပေႃးၼႆၸိုင် တေဢမ်ႇႁိုင်သင် မၼ်းတိုၼ်းထိုင်ယိူင်းမၢႆလႆႈ။ ၵူၺ်းၵႃႈ ဢၼ်ႁဝ်းၶႃႈလႆႈႁၼ် ယူႇၼႂ်းဝၼ်းမိူဝ်ႈၼႆႉ ႁဝ်းၵုမ်ႇၵႂႃႇဢဝ်ၸၢဝ်းၶိူဝ်းပိူၼ်ႈပဵၼ်ယႂ်ႇႁေ ၼႂ်းၸိူဝ်ႉၶိူဝ်းၸိူဝ်ႉၸၢတ်ႈတႆးႁဝ်းၶႃႈၼၼ်ႉ သမ်ႉပဵၼ်ပိူၼ်ႈၵႂႃႇၼႆ ၵဝ်ၶႃႈႁၼ်ထိုင်ဝႃႈ ၼႂ်းဝၼ်းမိူဝ်ႈၼႆႉ တိုၼ်းဢမ်ႇမီးဢီႈသင် တႃႇတေၶိုၼ်ႈယႂ်ႇႁိူဝ်ႈႁိူင်း တေဢမ်ႇပိူင်ႈသႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ တႃႇတေလပ်းသိင်ႇၵႂႃႇတၢင်းၼႃႈတိၵ်းတိၵ်းၼၼ်ႉ ၶႃႈႁဝ်းႁၼ်ဝႆႉ တႆႈတႃယဝ်ႉ။ ၵူၺ်းၵႃႈဝႃႈ ၵူႈဝၼ်းဝၼ်းၼႆႉၼႆ ၶႃႈႁဝ်းႁၼ်ထိုင်ဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ႁဝ်းၶႃႈပဵၼ်ယႂ်ႇၼႆ ၵူႈၵေႃႉႁူႉၵၼ်ယူႇ။ ၵူၺ်းၵႃႈဝႃႈ ၼႂ်းမၢင်ၸုမ်းမၢင်ၸိူဝ်း ဢမ်ႇႁူႉတီႈပွင်ႇ သမ်ႉၶႂ်ႈလၢတ်ႈၵႂၢမ်း ဢမ်ႇႁူႉတီႈပွင်ႇ၊ သမ်ႉၶႂ်ႈႁဵတ်းၶုၼ် ဢမ်ႇႁူႉပိူင်ၶုၼ်၊ သမ်ႉၶႂ်ႈႁဵတ်းၵူၼ်းလဵၼ်ႈၵၢၼ်မိူင်း ဢမ်ႇႁူႉၵၢၼ်မိူင်း၊ သမ်ႉၶႂ်ႈဝႅၵ်ႇၵွင်ႈသေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ သမ်ႉဢမ်ႇႁူႉၵၢၼ်ၸိူဝ်ႉၸၢတ်ႈ။ ၸႃႉၵႂႃႇၸိူဝ်းၼႆႉ ပဵၼ်မႃးဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ၵဝ်ၶႃႈၸၢႆးဝၼ်း ဝူၼ်ႉဢမ်ႇပွင်ႇၸွမ်းသေဢိတ်းယဝ်ႉၶႃႈ။ ၵွပ်ႈပိူဝ်ႈ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ဢၼ်တူၵ်းတႅမ်ႇႁႃႉ ဢမ်ႇၼၼ် ပဵၼ်ၵၢၼ်ဢၼ် ႁဝ်းၶႃႈၵူၼ်းမိူင်း ဢွၵ်ႇမႃးသႄႉၼႄးႁႃႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၵၼ်ၼႆၶႃႈၼႃႈ၊ ၶိုၼ်းဝူၼ်ႉတူၺ်း။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်ဢမ်ႇလမ်ႇလွင်ႈႁႃႉ၊ ပိူင်ပဵၼ်ဢၼ်ၼႆႉ ႁဝ်းလီၵႄႈၶႆမူၼ်ႉမႄးႁႃႉၼႆ ၵူၼ်းမိူင်းၶႂ်ႈလႆႈလွင်ႈၵႄႈၶႆမူၼ်ႉမႄးၶႃႈ။ ၵူၼ်းမိူင်းၵေႃႈ ဢမ်ႇၶႂ်ႈသႄႉၼႄးၶႃႈ။ ၵူၺ်းၵႃႈ မၼ်းပဵၼ်ၵႂႃႇၸွမ်းပၵ်းပိူင် ဢၼ်မုၵ်ႉၸုမ်းသူၸဝ်ႈ တၢင်ႇၶိုၼ်ႈမႃးႁေ ႁဵတ်းၵႂႃႇႁင်းၵူၺ်းလႄႈ ဢမ်ႇထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းသေပွၵ်ႈၼၼ်ႉၶႃႈၼႃႈ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼႃႈ၊ သမ်ႉတေၽိတ်းၸႂ်ထႅင်ႈၶႃႈ။ ၵွပ်ႈပိူဝ်ႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၵူၼ်းၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်း ဢမ်ႇၸႂ်ႈၶႃႈ။ မၢင်ပွတ်းမၢင်တွၼ်ႈၼၼ်ႉ ၵဝ်ၶႃႈလႆႈၵႂႃႇဢဝ်ၶၢဝ်ႇ မိူၼ်ၸိူင်ႉၼင်ႇ ငဝ်းလႅင်းႁုၼ်ႈမႂ်ႇႁိုဝ် ဢမ်ႇၼၼ် ၶၢဝ်ႇၽူႈတွႆႇႁွၵ်ႈၽွင်ႈႁိုဝ်ၼႆ လႆႈၵဵပ်းမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇလႄႈ မၢင်ပွတ်းမၢင်တွၼ်ႈၼၼ်ႉ ပဵၼ်ၵူၼ်းဢဝ်ၶၢဝ်ႇသေ သူင်ႇၶဝ်ႈမႃးပၼ်ၶႃႈႁဝ်းၸၢႆးဝၼ်း။ ဢမ်ႇဝႃႈၵူၼ်းသူင်ႇၶၢဝ်ႇၸုမ်းလႂ် ဢမ်ႇဝႃႈၵူၼ်းတႅမ်ႈၶၢဝ်ႇၸုမ်းလႂ် ပေႃးဝႃႈပဵၼ်ၵူၼ်းဢၼ်လၢတ်ႈၶၢဝ်ႇၽၢႆႇမၢၼ်ႇမႅၼ်ႈၼၼ်ႉၼႆ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ယိၼ်းၸူမ်းယိၼ်းသိူဝ်း လႄႈ ယုၵ်ႉယွင်ႈဢဝ်ၵုင်ႇမုၼ် ၵူႈၵေႃႉၵူႈၵူၼ်းဢွၵ်ႇၶၢဝ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ဢၼ်ႁဝ်းၶႃႈမႃးထတ်းတူၺ်း မိူၼ်ၸိူင်ႉၼင်ႇ ပိူၼ်ႈႁဵတ်းႁၢႆႉမိူၵ်ႈတေႃႇတႆးႁဝ်းၶႃႈၼႆႉၼႆ ႁဵတ်းသင်လႄႈ ႁဝ်းၶႃႈဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်သေ ဢွၵ်ႇသၢၼ်ၶတ်းႁဝ်းႁဝ်းႁႅင်းႁႅင်းၵၼ်။ ယႃႇပေဝႃႈတပ်ႉသိုၵ်းဢႃႈ ႁဝ်းၶႃႈၵူၼ်းမိူင်းလႄႈ ၽၢႆႇၵူၼ်းဢွၵ်ႇၶၢဝ်ႇၶဝ် ၵူႈၵေႃႉၵေႃႉ ဢွၵ်ႇၶၢဝ်ႇလၢတ်ႈပၼ်ႁႂ်ႈမၼ်းပေႃးၸွတ်ႇတူဝ်ႈၵႂႃႇသဵင်ႈ။ မိူၼ်ၸိူင်ႉၵဝ်ၶႃႈၸၢႆးဝၼ်း ၵူၼ်းတူၺ်းဢမ်ႇၼမ်ၵေႃႈ မိူၼ်ၸိူင်ႉသူၸဝ်ႈပဵၼ်ၵူၼ်း ဢၼ်ပဵၼ်မုၵ်ႉၸုမ်းၶၢဝ်ႇယႂ်ႇလူင်ၼၼ်ႉၵေႃႈ ဢွၼ်ၵၼ်ဢွၵ်ႇၶႃႈလႄႈ ဢွၼ်ၵၼ်ဢွၵ်ႇပိုၼ်ၽၢဝ်ႇ ႁႂ်ႈပိူၼ်ႈပေႃးလႆႈႁူႉတင်းၵမ်ႇၽႃႇၶႃႈလႄႈ။ ဢၼ်သူၸဝ်ႈမီးတၢင်းၵတ်ႉၶႅၼ်ႇလူင်ႉလႅၼ်ႇ ပၢႆးပိင်ႇၺႃႇ ၵႂၢမ်းမၢၼ်ႈ ၵႂၢမ်းထႆး ၵႂၢမ်းၶႄႇ ၵႂၢမ်းဢင်းၵိတ်ႉ ဢွၼ်ၵၼ်သႂ်ႇၵႂႃႇမူတ်းမူတ်းၶႃႈ။ ၼင်ႇႁိုဝ်ပိူၼ်ႈတေႁူႉ ၼင်ႇႁိုဝ်ပိူၼ်ႈတေႁၼ်ၸွမ်းငဝ်းလၢႆးဢၼ်ပိူင်ပဵၼ်ၼႆႉ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇဢၼ်တီႈ RCSS ၶဝ်လႆႈႁဵတ်းၵႂႃႇ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၼႂ်းဝၼ်းထီႉ 7 2 လိူၼ် ပီ 2026 ၼႆႉၽွင်ႈသေ ၵမ်းၼႆႉတေၵဵပ်းဢဝ်ၶၢဝ်ႇဢၼ်တီႈဝႃႈ SSPP ႁဵတ်းလိၵ်ႈတုၵ်းယွၼ်းတၢင်ႇလၢတ်ႈၵႂႃႇတီႈသိုၵ်းၵူဝ်းၵၢင်ႉ။ ထႅင်ႈလွင်ႈၼိုင်ႈၵေႃႈ တေပဵၼ်ၼႂ်းၸႄႈဝဵင်းမိူင်းယႆ၊ ထႅင်ႈလွင်ႈၼိုင်ႈၵေႃႈ တေပဵၼ်ၼႂ်းၸႄႈဝဵင်းတႃႈၶီႈလဵၵ်း။ မိူဝ်ႈၼႂ်းဝၼ်းထီႉ 5 မိူဝ်ႈၼႂ်းဝၼ်းထီႉ 5 2 လိူၼ် ပီ 2026 ၼႆႉ သိုၵ်းမၢၼ်ႈၶဝ်ႈၽဵဝ်ႈမူၺ်ႉ ၸုမ်းၵျႃႇၽႅၼ်ႉ တီႈၼႂ်း တီႈ ၼႂ်းၸႄႈဝဵင်းတႃႈၶီႈလဵၵ်း တီႈၼိုင်ႈ လႆႈၵူၼ်းၸုမ်းၵျႃႇၽႅၼ်ႉ မွၵ်ႈ 300 ပၢႆ ဢၼ်ပဵၼ်တႆး ၶႄႇ ၸိူဝ်းၼႆႉတႄႉ တေလႆႈဢဝ်ၵႂႃႇတၢင်းလႂ်ပႆႇႁူႉ။ ၵူၺ်းၵႃႈ ဢၼ်ပဵၼ်ၵူၼ်းထႆးတႄႉ လႆႈဢဝ်မွပ်ႈဢၢပ်ႈပၼ် ၽၢႆႇသိုၵ်းထႆးၶဝ် ၸဝ်ႈၼႃႈတီႈၽၢႆႇထႆးၶဝ် ၶဝ်ႈမႃးဢဝ်တၢင်းၽိတ်း တီႈၼႂ်းမိူင်းထႆး။ ၵူၺ်းၵႃႈ ဢၼ်ပဵၼ်တႆးလႄႈ ၶႄႇ မၢၼ်ႈ ဝႃႉ လႃးႁူႇ ၸိူဝ်းၼႆႉတႄႉ သိုၵ်းမၢၼ်ႈတိုၵ်ႉၵုမ်းၵမ် ယိၵ်ႈၸၢၵ်ႈဝႆႉယူႇလႄႈ ပႆႇႁူႉဝႃႈ တေသူင်ႇၵႂႃႇတၢင်းမိူင်းၶႄႇႁႃႉ ဢမ်ႇၼၼ် တေသူင်ႇလူင်းၵႂႃႇတၢင်းယၢင်ႇၵုင်ႇ မၼ်းတလေးႁေ တေၵႂႃႇ တေၵႂႃႇယွမ်းတၢင်းၽိတ်း တေၵႂႃႇပူတ်း လူတ်းယွၼ်ႇတၢင်းၽိတ်းသေ တေၸႂ်ႉႁဵတ်းသိုၵ်းၶႃႈၼႆၼၼ်ႉ ဢမ်ႇပႆႇမီးၽႂ်ႁူႉလႆႈၶႃႈ။ ဢမ်ႇပႆႇမီးၽႂ်ႁူႉလႆႈၶႃႈ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈၵႃႈပူၼ်ႉမႃးၼၼ်ႉ ႁဝ်းၶႃႈပႆႇလႆႈႁူႉ ပႆႇလႆႈႁၼ်ၸွမ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ မီးမႃးလၢႆပွၵ်ႈလၢႆၵမ်းၼႃႇ။ ၵွပ်ႈသင်လႄႈ မၢၼ်ႈၶဝ်ႈၵူတ်ႇလၢင်ႉတီႈၼႆႈၼႆႉ လႆႈၵူၼ်းတႃႇ 300 ပၢႆၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမီးၵူၼ်းၺွပ်းၵူၼ်းဢဝ်ၵႂႃႇ ႁွင်ႉဢဝ်ၵႂႃႇထႆႇတူဝ်ၸိူဝ်းၼႆႉ ၶိုၵ်ႉၶိုၵ်ႉယႂ်ႇယႂ်ႇလႄႈ သိုၵ်းမၢၼ်ႈၸင်ႇဝၢင်းၽႅၼ်သေ ၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈၸုမ်းၵျႃႇၽႅၼ်ႉၼႆႉ။ ဢၼ်ၼမ်သေပိူၼ်ႈၼၼ်ႉ တေပဵၼ်ၶႄႇ တေပဵၼ်ၶႄႇ ယဝ်ႉၵေႃႈ လွင်းလူင်းမႃးၵေႃႈ တေပဵၼ်တႆး။ ၸႃႉၼႆႉ မီးဝႆႉတီႈၼႂ်းၸႄႈဝဵင်းတႃႈၶီႈလဵၵ်း မိူဝ်ႈၼႂ်းဝၼ်းထီႉ 5 ၼၼ်ႉ ပိူၼ်ႈၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈၶႃႈ။ မိူဝ်ႈၼႂ်းဝၼ်းထီႉ 6 ၼၼ်ႉ ၵဝ်ၶႃႈၸၢႆးဝၼ်း ဢမ်ႇပေႃးၶျၢမ်းသႃႇၸႂ်လႄႈ ဢမ်ႇလႆႈလူင်းတၢင်ႇဝႆႉပၼ်ၶၢဝ်ႇပီႈၼွင်ႉၶဝ်။ ၵူၺ်းၵႃႈ ၼႂ်းဝၼ်းထီႉ 7 ၼႆႉ ပီႈၼွင်ႉၶဝ် တိုၼ်းတေလႆႈႁူႉ လွင်ႈဢၼ်တႅတ်ႈတေႃးမၼ်း မၢၼ်ႇမႅၼ်ႈၵမ်းသိုဝ်ႈၶႃႈ။ ၵူၺ်းၵႃႈ ၽႅၼ်ၵၢၼ်မၢၼ်ႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၵူတ်ႇလၢင်ႉၽဵဝ်ႈမူၺ်ႉၸွမ်းၸုမ်းၵျႃႇၽႅၼ်ႉယူႇ တီႈဢၼ်ၼႂ်းၼႃႈတီႈဝႃႉၵုမ်းၵမ်လႄႈ ဢၼ်ၼႂ်းၼႃႈတီႈဝႃႉၵုမ်းၵမ်ၼႆႉ မိူဝ်ႈလဵဝ်ၼႆႉ ဝႃႉၼႆႉ ဢမ်ႇသၢင်ႈၵိၼ်မၢၼ်ႈလႄႈ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ဢမ်ႇပၼ်ဝႃႉႁူႉၶႃႈ။ ဢမ်ႇပၼ်ဝႃႉႁူႉတူဝ်လႄႈ ၸုမ်းသိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉလႃးႁူႇၶဝ် ပျီႇသူႉၸိတ်ႉလႃးႁူႇၶဝ် ဢွၼ်ၵၼ် ႁူမ်ႈမိုဝ်းၵၼ်သေ ၶဝ်ႈၵူတ်ႇထတ်းလႄႈ ၺွပ်းပႃးသိုၵ်းဝႃႉ ဢၼ်ပႂ်ႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉယူႇ ၼႆၶႃႈဢေႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ၽႅၼ်ၵၢၼ်ၸိူဝ်းၼႆႉ ပိူၼ်ႈတေပွႆႇဝၢင်းႁႃႉ ပိူၼ်ႈတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈပႂ်ႉၸွမ်းတူၺ်းၵႂႃႇၸွမ်းၵၼ်ၶႃႈ။ ၵူၺ်းၵႃႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ဢၼ်တီႈၵဝ်ၶႃႈလႆႈႁူႉႁူႉႁၼ်ႁၼ်မႃးယဝ်ႉၼႆႉ မိူၼ်ၸိူင်ႉၼင်ႇၸုမ်းလႂ်ၵေႃႈယဝ်ႉၶႃႈ ဢၼ်ပဵၼ်ၸုမ်းပျီႇသူႉၸိတ်ႉၵေႃႈလီ ဢၼ်ပဵၼ်ၸုမ်းၵူၼ်းလူင် SSPP ၶဝ်မႃးယူႇဝႆႉၵေႃႈလီ ဢၼ်ပဵၼ်ၸုမ်းၵူၼ်းလူင်ၵူႈၸုမ်းၸုမ်း ဢၼ်မႃးယူႇဝႆႉတီႈၸႄႈဝဵင်းတႃႈၶီႈလဵၵ်းၼၼ်ႉၵေႃႈလီ လူဝ်ႇလႆႈဢွၼ်ၵၼ်ထတ်းတူၺ်းပီႈၼွင်ႉတႆးႁဝ်းၶႃႈဢေႃႈ။ လူဝ်ႇလႆႈၸွႆႈထႅမ်ၵၼ်တူၺ်းပီႈၼွင်ႉတႆးႁဝ်းၶႃႈၽွင်ႈဢေႃႈ။ မိူဝ်ႈလဵဝ်ၼႆႉ ဢႃႇၼႃႇတႆးႁဝ်းၶႃႈ တူၵ်းတႅမ်ႇႁႅင်းၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈတေပႂ်ႉ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၵေႃႉလဵဝ် လႄႈ လုၵ်ႈၼွင်ႉတပႄးမၼ်းၸဝ်ႈၵူၺ်းၵႂႃႇ ဢဝ်ဢမ်ႇလွတ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ လၢတ်ႈဝႃႈ ဢဝ်ဢမ်ႇလွတ်ႈၼႆ ၵူႈၸုမ်းၸုမ်း ပိူၼ်ႈပၵ်းတႃပႂ်ႉတူၺ်းမၼ်းၸဝ်ႈၸုမ်းလဵဝ် လႄႈ ၵၢၼ်လုၵ်ႉၽိုၼ်ႉ ၵူႈၸုမ်းၸုမ်းၼၼ်ႉ ပိူၼ်ႈပၵ်းတႃဝႆႉပဵၼ် ၸဝ်ႈယွတ်ႈသိုၵ်း ပဵၼ်ၽူႈၶဵၼ်လူင်ၼႂ်းမိူင်းတႆးၸုမ်းလဵဝ်။ ဢၼ်ပဵၼ်ၼင်ႇသိုၵ်းမၢၼ်ႈ ႁိုဝ် ၸုမ်းသိုၵ်းၵူႈၸုမ်းၸုမ်းၼၼ်ႉ ဢၼ်တီႈဢမ်ႇမၵ်းမၼ်ႈ RCSS ပဵၼ်ၽူႈၶဵၼ်ၼၼ်ႉ ၵိုတ်းၸုမ်းလႂ်ၼႆ ၶႃႈႁဝ်းပႆႇလႆႈႁၼ်ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးမီးၶေႃႈၽိတ်းၽၢတ်ႇမႃးဢိတ်း ပေႃးၼႆၸိုင် RCSS ၼႆႉ တေလႆႈႁပ်ႉၵူႈၽၢႆႇၶႃႈ။ ၼိုင်ႈဝႃႉ သွင် SSPP သၢမ်မၢၼ်ႈ သီႇ ပေႃးဝႃႈယူႇၼႂ်းမိူင်းတႆးပွတ်းၸၢၼ်းၼႆႉ တေမီးၵႃႈၼႆႉၼႆ ဝႃႉ ယဝ်ႉၵေႃႈ ပျီႇသူႉၸိတ်ႉလႃးႁူႇ ယဝ်ႉၵေႃႈ ပျီႇသူႉၸိတ်ႉပဢူဝ်း ယဝ်ႉၵေႃႈ ၸုမ်းၶူဝ်းၶဵဝ် SSPP ဢၼ်ပဵၼ်ပျီႇသူႉၸိတ်ႉဝႃႉၼၼ်ႉၶႃႈၼႃႈ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၶႃႈၼႆႉ ပဵၼ်ၸုမ်းပျီႇသူႉၸိတ်ႉဝႃႉၶႃႈ။ ပေႃးဝႃႈတီႈတႄႉမၼ်း ၶေႃႈၸီႉသင်ႇၼၼ်ႉ မႃးတီႈဝႃႉလႄႈမၢၼ်ႈၵႄႈၼႃႈ။ ၵူၺ်းၵႃႈ ၶဝ်ဢမ်ႇယွမ်းႁပ်ႉဝႃႈ ၶဝ်ႁဵတ်းပျီႇသူႉၸိတ်ႉ ဢၼ်ၼႆႉဢေႃႈ ၸွင်ႇႁူႉတီႈပွင်ႇမၼ်းၶႃႈၼႆႉ။ ၵူၼ်းႁဝ်းၼႆႉ ပေႃးႁဝ်းႁဵတ်းၵႂႃႇယဝ်ႉ ဢမ်ႇယွမ်းႁပ်ႉ ပေႃးၼႆၸိုင် လွင်ႈတၢင်းၸိူဝ်းၼႆႉၶႃႈ ၼင်ႇႁိုဝ်ၵူၼ်းမိူင်းတေယုမ်ႇယမ်ႁဝ်း ၼင်ႇႁိုဝ်ၵူၼ်းမိူင်းတေၵမ်ႉထႅမ်ပၼ်ႁႅင်းႁဝ်းၼၼ်ႉ ယၢပ်ႇၶႃႈ ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈ ၵၢၼ်တီႈသူၸဝ်ႈႁဵတ်းယူႇၼႆႉ ၶေႃႈၵႂၢမ်းဢၼ်လၢတ်ႈဢွၵ်ႇမႃး လႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵူၺ်းၵႃႈ ၵႂၢမ်း ၵႂၢမ်းလၢတ်ႈလႄႈတၢင်းႁဵတ်းၼၼ်ႉ မၼ်းၵႂႃႇၵၼ်ၽႃႉလႄႈလိၼ်။ ဢၼ်သူၸဝ်ႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ မၼ်းၽႅၼ်ဝႆႉၼိူဝ်ၽႃႉ။ ၵမ်းၼႆႉ ဢၼ်သူၸဝ်ႈၶိုၼ်းမႃးႁဵတ်းၼၼ်ႉ ႁမ်ႉႁဵတ်းယူႇၼိူဝ်လိၼ် ႁမ်ႉႁဵတ်းယူႇၼႂ်းတႂ်ႈလိၼ်ၼႆၶႃႈ။ ၼႃႇ။ မိူၼ်ၸိူင်ႉႁိုဝ်လႄႈ ၶႃႈႁဝ်းတေမႃးသပ်းလႅင်းၼႄ မိူၼ်ၸိူင်ႉၼင်ႇ SSPP ၶဝ် တႅမ်ႈလိၵ်ႈယိင်ႈသူင်ႇထိုင်ၸူး သိုၵ်းၵူဝ်းၵၢင်ႉ MNDAA ဢၼ်ယွပ်းပီႈၼွင်ႉတႆး ထုင်ႉၼမ်ႉပွင်ႇ တီႈဝၢၼ်ႈၸေႈၼၼ်ႉၵႂႃႇ ပဵၼ်ၸိူင်ႉႁိုဝ်။ ယွၼ်းၼွမ်းၵၼ်ၼေႃႈ။ ယွၼ်းၼွမ်းၶႃႈ ၵမ်းၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈသိုၵ်းၽူင်းႁၢၼ်ၼႆၶႃႈၼေႃႈ။ ၸဝ်ႈသိုၵ်းၽူင်းႁၢၼ် ပဵၼ်ၸဝ်ႈသိုၵ်းၶႃႈၼႆၼေႃႈ။ ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ လွင်ႈၵူၼ်းမိူင်းလႄႈ ၵူဝ်းၵၢင်ႉ ပဵၼ်ပၼ်ႁႃ ၵဵဝ်ႇလွင်ႈၶုတ်းၶမ်းၼၼ်ႉ ႁဝ်းၶႃႈၵေႃႈ မႆႈၸႂ် ႁဝ်းၶႃႈၵေႃႈ မႆႈၸႂ်ႁေ လႆႈတႅမ်ႈလိၵ်ႈသူင်ႇၸူးၶဝ်ဝႆႉ။ မိူဝ်ႈဝႃး ၼႂ်းဝၼ်းထီႉ 3 2 လိူၼ် ပီ 2026 ၶေႃႈတွပ်ႇမၼ်းတႄႉ မီးၸိူင်ႉႁိုဝ်ၼႆ လူဝ်ႇပႂ်ႉတူၺ်း ၽၢႆႇပီႈၼွင်ႉၵူဝ်းၵၢင်ႉၶဝ်ထႅင်ႈၵမ်းၼိုင်ႈ။ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈသၢင်ႈၸဵပ်း တေဢမ်ႇလႆႈသၢင်ႈၸဵပ်း တေဢမ်ႇလႆႈၺႃးထူပ်းပေႃႉထႅင်ႈၼၼ်ႉၼႆ ႁဝ်းၶႃႈလႆႈလၢတ်ႈၵႂႃႇပႃး ၼႂ်းလိၵ်ႈႁဝ်းၶႃႈၼၼ်ႉယဝ်ႉ။ မိူဝ်ႈလဵဝ်ၼႆႉ ႁဝ်းတေပႂ်ႉတူၺ်းဝႃႈ ၽၢႆႇပီႈၼွင်ႉၵူဝ်းၵၢင်ႉႁဝ်း ပီႈၼွင်ႉၵူဝ်းၵၢင်ႉႁဝ်း တေဢဝ်ပုၼ်ႈၽွၼ်းႁေ ၵႄႈလိတ်ႈၸိူင်ႉႁိုဝ်ၼႆၵူၺ်း။ ႁဝ်းၶႃႈၵေႃႈ တုၵ်းယွၼ်းဝႃႈ လၢႆးၼႆႉတႄႉ လူဝ်ႇလႆႈပဵၼ်လၢႆး ဢၼ်ႁႂ်ႈၵူၼ်းမိူင်း ပေႃးႁၢၼ်ႉၸႂ် ယႃႇႁႂ်ႈပၼ်ႁႃလႆႈၵိူတ်ႇၶိုၼ်ႈ ယႃႇႁႂ်ႈလႆႈမႃးတုမ်ႉတိူဝ်ႉၵၢၼ်လုၵ်ႉၽိုၼ်ႉ မႃးတုမ်ႉတိူဝ်ႉၵၢၼ်လုၵ်ႉၽိုၼ်ႉ လၢႆမူႇလၢႆၸုမ်းလႄႈ မိူင်းႁဝ်းၼႆႉ ပၼ်ၶေႃႈၺၢၼ်ႇၵႂႃႇဝႆႉၸိူင်ႉၼၼ်ယဝ်ႉ ဝႃႈၼႆ။ ႁဵတ်းသင်လိၵ်ႈပိုၼ်ၶၢဝ်ႇ လွင်ႈဢၼ်တၢင်ႇလူင်းၵူႈဢၼ်ဢၼ်ၼႆႉ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၶႃႈ ဢမ်ႇႁၼ်ၶႃႈႁႃႉ။ ၽၢႆႇ SSPP ဢိၼ်ႇၾူဝ်ႇၶႃႈ ဢမ်ႇလႆႈႁၼ်ၶႃႈႁႃႉ။ ဢမ်ႇၼၼ် SSPP ဢိၼ်ႇၾူဝ်ႇၶႃႈ လွင်ႈတၢင်းဢၼ် ၸဝ်ႈသိုၵ်းၽူင်းႁၢၼ် သလေႃႇမေႃႇတေႃႇႁဝ်းၶႃႈ လႆႈတႅမ်ႈၵႂႃႇၼၼ်ႉ ဝႃႈလႃႈၵေႃႈ SSPP ဢိၼ်ႇၾူဝ်ႇၶႃႈ ဢမ်ႇၶႂ်ႈဢဝ်တၢင်ႇပၼ်ၽၢႆႇၶၢဝ်ႇ ႁႂ်ႈမၼ်းတုမ်ႉတိူဝ်ႉၽၢႆႇပိူၼ်ႈၼႆ။ ၼင်ႇႁိုဝ်သိုၵ်းၶူဝ်းၶဵဝ် SSPP ဢၼ်ယူႇပွတ်းၼၼ်ႉ တေယူႇငၢႆႈၵိၼ်လူမ်ၵႂႃႇႁႃႉၼႆ။ ဢၼ်ၼႆႉ ၶႃႈၵေႃႈပဵၼ်ၵူၼ်းမိူင်းၵေႃႉၼိုင်ႈ ၶႂ်ႈထၢမ်ၶႃႈၼႃႇ။ ၶႃႈၶႂ်ႈထၢမ် ၼိုင်ႈ ပေႃးဢၼ် SSPP ဢမ်ႇႁတ်းၶႅင်ႇတႃႉၸုမ်းလႂ် ပေႃးၼႆၸိုင် ၼိုင်ႈ လွင်ႈၵဵပ်းၶဝ်ႈ ယွၼ်းၵိၼ်ၶဝ်ႈၵူၼ်းမိူင်း ၵိုတ်းတိုဝ်ႉလႆႈၶႃႈ။ သွင် လွင်ႈၵဵပ်းသိုၵ်း လွင်ႈယွၼ်းသိုၵ်း ၵိုတ်းလိုဝ်ႈလႆႈၶႃႈ။ သၢမ် လွင်ႈၵဵပ်းၶွၼ်ႇ ၵိုတ်းလိုဝ်ႈလႆႈၶႃႈ။ ပေႃးသူၸဝ်ႈဢမ်ႇႁႅၼ်း ဢၢၼ်းႁဵတ်းၵွင်ႈ ဢၢၼ်းဝႅၵ်ႇၵွင်ႈႁေ ၵႅတ်ႇၶႄ ၶႅင်ႇတႃႉၸုမ်းသိုၵ်းပိူၼ်ႈ ပေႃးၼႆၸိုင် သူၸဝ်ႈလီလႆႈၵိုတ်းလိုဝ်ႈပႅတ်ႈ ၼႂ်းသၢမ်လွင်ႈၼႆႉ။ သူၸဝ်ႈမီးၵေႃႈ သူၸဝ်ႈၵိၼ်ၶွင်သူ၊ သူၸဝ်ႈဢမ်ႇမီးၵေႃႈ ႁႃသတ်းသႂ်ႇသူၸဝ်ႈၵူၺ်း ၸိူင်ႉၼၼ်။ ၶႃႈႁဝ်းဝူၼ်ႉဝႃႈ ၵူၼ်းမိူင်းၼႆႉ ပိုင်ႈဢိင်ဢႃးၵူဝ်းတပ်ႉသိုၵ်းဢမ်ႇလႆႈ၊ တေမီးဝႆႉတပ်ႉသိုၵ်း တေလဵင်ႉၶဝ်ႈတပ်ႉသိုၵ်းဝႆႉႁဵတ်းဢီႈသင်ၶႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ပေႃးၼႆၸိုင် ႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်ၸၼ်ႉတႅပ်း လႄႈ ဢၼ်ဢမ်ႇမီးပၢႆးဝူၼ်ႉတၢင်းၸဵၼ်းၸႃးသင်။ ၵွပ်ႈပိူဝ်ႈၵၢၼ်ပူၼ်ႉမႃး မိူဝ်ႈၶၢဝ်းဢမ်ႇပႆႇႁိုင်သင်ၼႆႉ ပဵၼ်ဝႆႉလွင်ႈတၢင်းဢၼ်ၵူႈၸုမ်းၸုမ်း သၢၼ်ၶတ်းလွင်ႈႁဵတ်းမိူၵ်ႈမႆႈ တေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ SSPP သမ်ႉ ပၼ်တၢင်းႁွင်ႉႁႆႈ ႁႂ်ႈၵူၼ်းမိူင်းလႆႈလိူတ်ႇမႆႈ ယွၼ်ႉၶဝ်မႃးယဝ်ႉ ပီယၢဝ်းၶၢဝ်းႁိုင်။ ထိုင်မႃးၸၢတ်ႈၼႆႉ ပၢၼ်လႂ်ၵေႃႈ ႁႂ်ႈႁဝ်းၶႃႈၵူၼ်းမိူင်း ပေႃးလႆႈယူႇ လႆႈသဝ်း လႆႈၵတ်းလႆႈယဵၼ် ပဵၼ်ၸိူင်ႉၼႆမႃး တႃႇသေႇၶႃႈ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉ ပိူင်ပဵၼ်ဢၼ်ႁဝ်းၶႃႈလူဝ်ႇလႆႈ ႁူႉႁၼ်ၶိုတ်းတၼ်း ဝူၼ်ႉၸွမ်း ပိူင်ပဵၼ်ဢၼ် ငဝ်ႈၶၢမ်ႇပိုၼ်ႉလူင်မၼ်းတႄႉတႄႉၶႃႈ။ ၵွပ်ႈပိူဝ်ႈငဝ်ႈၶၢမ်ႇပိုၼ်ႉၼၼ်ႉ မၼ်းပဵၼ်ဝႆႉငဝ်ႈၶၢမ်ႇပိုၼ်ႉၵၢၼ်တပ်ႉသိုၵ်း။ ၼင်ႇႁိုဝ်တပ်ႉသိုၵ်းတေဢမ်ႇပေႉၵိၼ်ၵူၼ်းမိူင်း၊ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈ ႁဵတ်းႁႂ်ႈ ၼင်ႇႁိုဝ်ၵူၼ်းမိူင်း တေဢမ်ႇလႆႈႁွင်ႉႁႆႈ တေဢမ်ႇလႆႈၶၢမ်ႇၶီႈသူမ်ႈ ၼႂ်းၸုမ်းသိုၵ်းမိူၵ်ႈလိူင်ႇ ႁဵတ်းႁၢႆႉမိူၵ်ႈတေႃႇၵူၼ်းမိူင်းႁဝ်းၶႃႈ ၸိူဝ်းၼႆႉ လီလႆႈဝူၼ်ႉပွင်ႇ လီလႆႈၶိုၼ်းမူၼ်ႉမႄး ၸွမ်းၼင်ႇပိူင်ပဵၼ် ဢၼ်ၼႆႉတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ်ၸုမ်းၵျႃႇၽႅၼ်ႉၶဝ်ႈမႃး ပဵၼ်ၼႂ်းလွၵ်းလၢႆးႁႃငိုၼ်းသေ တႃႇတေႁဵတ်းမိူၵ်ႈ တႃႇတေလိူၵ်ႈယူႇၽၢႆႇၵူၼ်းမီးငိုၼ်းသေ ၶိုၼ်းပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵဵပ်းသိုၵ်းၵူၼ်းမိူင်းႁၢဝ်ႈႁႅင်း တႃႇတေႁႂ်ႈမၼ်းတႅင်းၸႂ်ၵူၼ်းမိူင်းၼၼ်ႉ ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ ၶတ်းၸႂ်လႄႈ ႁဵတ်းဝႆႉမႃးတႃႇသေႇ။ ၵူၺ်းၵႃႈ ပုၼ်ႈတႃႇ ႁဝ်းၶႃႈၵူၼ်းမိူင်းတႄႉ တေဢမ်ႇၵမ်ႉထႅမ်ပၼ်ႁႅင်း ၼႂ်းမုၵ်ႉၸုမ်း ဢၼ်ႁဵတ်းမိူၵ်ႈၼၼ်ႉလႃးလႃး။ ၵွပ်ႈပိူဝ်ႈၼႆလႄႈ ၵွပ်ႈပိူဝ်ႈၼၼ်လႄႈ SSPP ၼႆႉ လွၵ်ႇလႅၼ်ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းမႃးတႃႇသေႇ။ ဢၼ်တီႈမႃးယူႇဝႆႉတီႈၸႄႈဝဵင်းတႃႈၶီႈလဵၵ်းၼႆႉၵေႃႈ မီးၶႃႈဢေႃႈ။ ၶဝ်မႃးၵိုတ်းလိုဝ်ႈဝႆႉ ဢွင်ႈလႂ် တီႈလႂ် ပေႃးၶႂ်ႈႁူႉ ၶႃႈႁဝ်းတေလၢတ်ႈၼႄမူတ်းမူတ်း။ ၵူၺ်းၵႃႈ ၶဝ်မႃးႁဵတ်းသင် ဢၼ်ဝႃႈၼၼ်ႉ ဢမ်ႇႁူႉ။ ၵူၺ်းၵႃႈ ဢၼ်ပူၼ်ႉၶဝ်ႈၵႂႃႇတၢင်းၵဵင်းမႆႇၵေႃႈ မီးၵမ်ႈၽွင်ႈၶႃႈ ၵူၼ်းလူင်သိုၵ်းၶူဝ်းၶဵဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၵူႈၵေႃႉ ဢၼ်ၼႄဝႃႈ ပိူၼ်ႈပၢႆႈမႃးမိူင်းထႆးၼၼ်ႉ မိူဝ်ႈလဵဝ်သမ်ႉ ၶႂ်ႈမႃးလႄႇၶႃႈၸဝ်ႈၶဝ် ဢမ်ႇၼၼ် ၶႂ်ႈမႃးယူႇသေႃႉ လုၵ်ႈလၢင်းၵၢင်တဝ်ႈၸဝ်ႈၶဝ် ၸွမ်းလွႆသၵဵတ်း ၸိူဝ်းၼႆႉၽွင်ႈၶႃႈ ၸဝ်ႈၶဝ်ၼႆႉ ၶႃႈႁဝ်းၶႂ်ႈဝူၼ်ႉၸိူင်ႉၼႆၽွင်ႈၶႃႈၼႃႇ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉဢႃႈ ပေႃးဝႃႈၵူၼ်းဢွၵ်ႇၶၢဝ်ႇၼႆ သူၸဝ်ႈၸင်းၼႃႇ ထၢမ်ၽဵဝ်ႈပႅတ်ႈႁိူၼ်း ထၢမ်ၽဵဝ်ႈပႅတ်ႈပီႈၼွင်ႉၸိူဝ်ႉၶိူဝ်းပိူၼ်ႈသေသေ ၸိူင်ႉၼၼ်ၼႆႉ လွင်ႈတၢင်းၸိူဝ်းၼႆႉ ဢၼ်ပိူၼ်ႈႁဵတ်းတၢင်းတႆးႁဝ်းၼႆႉ တွင်းသူၸဵပ်းၶႃႈ။ ပေႃးမိူၼ်ၵဝ်ၶႃႈတႄႉ ၸဵပ်းႁႅင်းၼႃႇၶႃႈ။ ႁဝ်းၵမ်ၵွင်ႈ ပိူၼ်ႈၵမ်ၵွင်ႈ ပၢၵ်ႇၵွင်ႈပိူၼ်ႈၵေႃႈ မီးတင်းပၢႆမၼ်း မိူၼ်ၵွင်ႈႁဝ်းၼၼ်ႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပၢႆၵွင်ႈႁဝ်း ဢၼ်မၼ်းမီးႁူးပၢၵ်ႇတင်းပၢႆမၼ်းၼၼ်ႉ သမ်ႉပႆႇလၼ်ႇတေႃႇၵူၼ်းမိူင်း။ ပေႃးပဵၼ်ပၢၵ်ႇၵွင်ႈပိူၼ်ႈတႄႉ ပိူၼ်ႈပႆႇလၼ်ႇၼႂ်းႁူဝ်သူ ၵမ်းဢိတ်းၵမ်းဢွတ်းသေ ငႅၼ်ႉၸွၼ်ႈၵႂႃႇ ၵမ်းဢိတ်းၵမ်းဢွတ်းသေ ပႆႇၶၢႆႉပၼ်ၼႃႈတီႈ ဢမ်ႇၼၼ်ၵေႃႈ ၵႂႃႇႁူမ်ႈႁွမ်းၸွမ်းပိူၼ်ႈသေ ဢၼ်ပႆဢဝ်ၵူၼ်းႁူမ်ႇလူမ်ႈ ႁဵတ်းၵူၼ်းႁူမ်ႇလူမ်ႈပိူၼ်ႈၸိူင်ႉၼၼ်ၼႆႉ ယူႇၵႂႃႇဝၼ်းဝၼ်းၸိူင်ႉၼၼ်ၵူၺ်းၶႃႈႁႃႉၼႆ။ ၶႃႈႁဝ်းၵေႃႈ ပဵၼ်လီဢၢႆပိူၼ်ႈတႅၼ်းသူတႄႉတႄႉၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈလႄႈ သိုၵ်းဝႃႉ ႁူမ်ႈၵၼ် ၶဝ်ႈၵူတ်ႇထတ်းဢွင်ႈတီႈ ၸုမ်းၵျႃးၽႅၼ်ႉ ဝဵင်းမိူင်းယႆ တီႉၺွပ်းလႆႈ ၸၢဝ်းၶိူဝ်းၶႄႇ 333 ၵေႃႉ။ ဝၼ်းထီႉ 6 2 လိူၼ် ပီ 2026 ၶိုဝ်းလိူၼ်ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၶႃႈႁဝ်းလၢတ်ႈဝႆႉလူး မိူဝ်ႈတၢင်းၵေႃႈ တီႈၸႄႈဝဵင်းမိူင်းယႆ ပဵၼ်ဝႃႉ ဢမ်ႇၸႂ်ႈသိုၵ်းၶူဝ်းၶဵဝ် SSPP ၼႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ၵမ်းၼႆႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းဝႃႉ UWSA ႁူမ်ႈၵၼ် ဢဝ်ဢဵၼ်ႁႅင်းသိုၵ်းတင်းၼမ်သေ ၶဝ်ႈပိၵ်ႉလွမ်ႉၵူတ်ႇထတ်း ဢွင်ႈတီႈတၢင်းႁဵတ်းၵၢၼ် ၸုမ်းၵျႃးၽႅၼ်ႉ ဢၼ်မီး ၽၢႆႇၸၢၼ်းဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇ ၼၼ်ႉသေ တီႉၺွပ်းလႆႈ ၵူၼ်းမိူင်းၶႄႇ ဢၼ်ၵဵဝ်ႇၶွင်ႈၸွမ်းၵၢၼ်ၵျႃးၽႅၼ်ႉ 330 ၵေႃႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 2 လိူၼ်ၾႅပ်ႇဝႃႇရီႇ 2026 ၼၼ်ႉ သိုၵ်းမၢၼ်ႈ ပိုၼ်ၽၢဝ်ႇတီႈ ပိုၼ် မၢၼ်ႈ ၼႂ်းပိုၼ်ႉတီႈ လႄႈ သိုၵ်းဝႃႉ UWSA ႁူမ်ႈၵၼ်သေ ၶဝ်ႈၵူတ်ႇထတ်း ဢွင်ႈတီႈတၢင်းႁဵတ်းၵၢၼ် ၸုမ်းၵျႃးၽႅၼ်ႉ ဢၼ် ၸုမ်းၵျႃးၽႅၼ်ႉ ဢၼ်မီးတီႈႁိမ်းဝၢၼ်ႈႁၢႆးပူႇ ၸႄႈဝဵင်းမိူင်းယႆၼၼ်ႉသေ တီႉၺွပ်းလႆႈ ၵူၼ်းမိူင်းၶႄႇ တင်းမူတ်း 330 ၵေႃႉ၊ ၼႂ်းၼၼ်ႉ ပဵၼ်ၽူႈၸၢႆး 321 ၵေႃႉ လႄႈ ၽူႈယိင်း ၵဝ်ႈၵေႃႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၸဝ်ႈၼႃႈတီႈ ဢၼ်ႁူႉလွင်ႈၼႆႉ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ လၢတ်ႈတီႈသိုဝ်ႇၶၢဝ်ႇ တပ်ႉ 325 မိူင်းယႆ လႄႈ တပ်ႉ ၶလယ မၢၼ်ႈ 8 မၢၼ်ႈ 8 သိုၵ်းဝႃႉ တၢင်ႉယၢၼ်းၶဝ် ၶဝ်ၸိူဝ်းၼႆႉ ႁူမ်ႈၵၼ်ဢဝ်ႁႅင်းသိုၵ်းသေ ၵႂႃႇၶဝ်ႈထတ်းသွၵ်ႈတဝ် တီႈတၢင်း ၸုမ်းၵျႃးၽႅၼ်ႉ ဢၼ်မီးႁိမ်းဝၢၼ်ႈႁၢႆးပူႇၼၼ်ႉသေ ငိၼ်းဝႃႈ တီႉၺွပ်းလႆႈတင်းမူတ်းဢေႃႈ ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈၼၼ်ႉ လၢတ်ႈဝႃႈ ၽွင်းမိူဝ်ႈၵူတ်ႇထတ်းၼၼ်ႉ ႁုပ်ႈသိမ်းလႆႈ ၶူဝ်းၶွင်ၸႂ်ႉတိုဝ်း ၸုမ်းၵျႃးၽႅၼ်ႉ မိူၼ်ၼင်ႇ ၸၢၵ်ႈလၢတ်ႈ ၸၢၵ်ႈထၢတ်ႈၾႆး သွင်လုၵ်ႈ၊ ၾူၼ်းလၢႆသႅၼ်း 200 ပႅတ်ႇလုၵ်ႈ၊ ၶွမ်ႇပိဝ်ႇတိူဝ်ႇ ALLIN 86 လုၵ်ႈ၊ ၶွမ်ႇပိဝ်ႇတိူဝ်ႇ ၸဵတ်းၶိူင်ႈ၊ ၶွမ်ႇပိဝ်ႇတႃႇ ၸဵတ်းၶိူင်ႈ၊ ၶိူင်ႈႁပ်ႉလႅင်း ဢိၼ်ႇထႃႇၼႅတ်ႉ 23 ဢၼ် လႄႈ လူတ်ႉၵႃး လၢႆသႅၼ်း 10 လမ်း ၼႆယဝ်ႉ။ လွင်ႈဢၼ်ၶွင်ႇသီႇသိုၵ်းမၢၼ်ႈလႄႈ သိုၵ်းဝႃႉၶဝ် ၶဝ်ႈပိၵ်ႉလွမ်ႉသေ ၵူတ်ႇထတ်းတီႉၺွပ်း ၸုမ်းၵျႃးၽႅၼ်ႉၶဝ်လႆႈၼၼ်ႉ ယွၼ်ႉဝႃႈ ၶဝ်ၸႂ်ႉတိုဝ်း တရူၼ်း ၸွပ်ႇထတ်းတူၺ်း လႄႈ တတ်းပႅတ်ႈလႅင်း ဢိၼ်ႇထႃႇၼႅတ်ႉ ၾူၼ်းမိုဝ်းထိုဝ်သေ ၸႂ်ႉတိုဝ်းပၢႆးၸၢၵ်ႈ တႃႇၸွပ်ႇသွၵ်ႈႁႃတူၺ်း တီႈတင်ႈလႅင်း ဢိၼ်ႇထႃႇၼႅတ်ႉၼႆ ၽူႈမီးပုၼ်ႈၽွၼ်း ဢၼ်လၢတ်ႈမႃးပႃႈၼိူဝ်ၼႆႉ လၢတ်ႈၼႄၼင်ႇၼႆ။ ၽူႈမီးပုၼ်ႈၽွၼ်းၽၢႆႇၼိူဝ် ဢၼ်လၢတ်ႈမႃးပႃႈၼိူဝ်ၼၼ်ႉ လၢတ်ႈၼႄဝႃႈ ၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းဝႃႉၶဝ်ၼႆႉ တတ်းပႅတ်ႈလႅင်း ဢိၼ်ႇထႃႇၼႅတ်ႉ ၾူၼ်းမိုဝ်းထိုဝ်သေယဝ်ႉ ၸႂ်ႉလၢဝ်ပွမ် ၵျွၵ်ႉတူႉ ဢမ်ႇၼၼ် လွၵ်းလၢႆး ပၢႆးၸၢင်ႈၶဝ်သေ သွပ်ႇထတ်းတူၺ်း တီႈယူႇလႅင်းဢိၼ်ႇထႃႇၼႅတ်ႉ ၼၼ်ႉသေ မၼ်းၼႄပၼ် ဢွင်ႈတီႈဢၼ်မီးလႅင်းဢိၼ်ႇထႃႇၼႅတ်ႉၼၼ်ႉ လႅင်းဢိၼ်ႇထႃႇၼႅတ်ႉ သတႃႇလိင်ႉ ၼၼ်ႉဢေႃႈ ဝႃႈၼႆ။ တီႈၼႂ်းၸႄႈဝဵင်းမိူင်းယႆၼႆႉ ၼွၵ်ႈလိူဝ်သေ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈယဝ်ႉ မီးပႃးပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၸိူဝ်းၼႆႉ ပၵ်းသဝ်းတူင်ႉၼိုင်ၵႂႃႇမႃးဝႆႉ ဝႃႈၼႆယဝ်ႉ။ မိူဝ်ႈလိူၼ်ၸၼ်ႇဝႃႇရီႇ လိူၼ်ပူၼ်ႉမႃးၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ၶဝ်ႈသွၵ်ႈၵူတ်ႇထတ်း တီႉၺွပ်းလႆႈ ၸုမ်းၵျႃးၽႅၼ်ႉသေ ဢမ်ႇၵႃး သိမ်းလႆႈပႃးတင်း ႁူင်းႁဵတ်းဢွၵ်ႇယႃႈမဝ်းၵမ် ၼႂ်းဢိူင်ႇမိူင်းၶိူဝ်း ဝဵင်းၼမ်ႉလၼ်ႈ ဢၼ်မီးၼႂ်းၵႄႈၵၢင်သီႇပေႃႉ လႄႈ မိူင်းယႆၼႆယူႇယဝ်ႉ။ ယဝ်ႉၵေႃႈ ယွၼ်းၼွမ်းၶႃႈ ၼႆယဝ်ႉ။ ယဝ်ႉၵေႃႈ မိူဝ်ႈပူၼ်ႉမႃး ဢမ်ႇပႆႇႁိုင်သင် ၶွင်ႇသီႇသိုၵ်းမၢၼ်ႈ ဢဝ်ႁႅင်းသိုၵ်းသေ ၶဝ်ႈၽဵဝ်ႈပႅတ်ႈတီႈ ၸုမ်းၶႄႇၵျႃးၽႅၼ်ႉ ၼႂ်းဢိူင်ႇၵဵင်းလူမ်း ဝဵင်းၵႃလိ ၼႂ်းပိုၼ်ႉတီႈ သိုၵ်းၵူၼ်းမိူင်း တပ်ႉၸုမ်းၸဵတ်း ၵုမ်းၵမ်ဝႆႉၼၼ်ႉသေ တီႉၺွပ်းလႆႈ ၸၢဝ်းၶႄႇ 200 ၵေႃႉပၢႆသေ သိမ်းလႆႈပႃးတင်း ၶိူင်ႈၸႂ်ႉတိုဝ်း ဢၼ်ၵဵဝ်ႇၶွင်ႈၼႂ်းၵၢၼ် ယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ တင်းၼမ်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ။ ပဵၼ်ၸိူင်ႉၶႃႈ ပေႃးၶႃႈမႃးတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်လမ်ႇလွင်ႈႁႃႉ ဢမ်ႇလမ်ႇလွင်ႈ ပေႃးၼႆ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်းမႃးထတ်းတူၺ်းလႄႈ လွင်ႈဢၼ်ႁဝ်းၶႃႈႁပ်ႉႁၼ်သေတႃႉ ၵူၺ်းၵႃႈဝႃႈ ဢမ်ႇပႆႇမီးလွင်ႈ ပႅၵ်ႇပိူင်ၸႂ်ႁဵတ်းသင်လႄႈ ဢၼ်တီႈလၢတ်ႈဢွၵ်ႇမႃးၸိူဝ်းၼႆႉ ဢမ်ႇပႃးၸိုဝ်ႈသိုၵ်းၶူဝ်းၶဵဝ်လႄႈ ဢမ်ႇပႃးၸိုဝ်ႈ SSPP ၶႃႈလႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ်ႁူမ်ႇလူမ်ႈၸိူဝ်းၼႆႉ ပဵၼ်ဝႃႉလၢႆလၢႆၶႃႈ၊ ပဵၼ်ဝႃႉလႄႈ SSPP လၢႆလၢႆ။ ႁဵတ်းသင်လႄႈ SSPP ၼႆႉသမ်ႉဢဝ် ဝႃႉ UWSA ၼႆႉသမ်ႉဢဝ်ၼႃႈတိူဝ်ႉသေ ဢဝ်ၼႃႈတိူဝ်ႉသေ ၶဝ်ႈႁူမ်ႈမၢၼ်ႈသေ ၵွတ်ႇလၢင်ႉၽဵဝ်ႈမူၺ်ႉ။ ၵွပ်ႈပိူဝ်ႈဝႃႈ ၵူဝ်ၶႄႇ ၵူဝ်မၢၼ်ႈၶဝ်ႁူႉႁေ ၵမ်းၼႆႉ ၵူၼ်းလူင်ပိူၼ်ႈ လမ်ၼမ်ႉယၵ်းမိုဝ်းၵၼ် တေဢဝ်တၢင်းၽိတ်းဢၼ်ၼႆႉ မႃးဝိပ်ႇငႅၼ်း တပ်ႉၸုမ်းၸဵတ်း ၵႃလိ လႄႈ တပ်ႉၸုမ်းၼိုင်ႈ တပ်ႉၸုမ်းသၢမ်တႄႉ ယဝ်ႉယႃႇၶႄႇၶႄႇလီငၢမ်းၵႂႃႇယဝ်ႉ။ ၵူၺ်းၵႃႈ လိူဝ်ၵိုတ်းၼႆႉ တေပဵၼ်တပ်ႉၸုမ်းၸဵတ်းႁႃႉ ဢမ်ႇၼၼ် တပ်ႉၸုမ်းၼိုင်ႈႁႃႉၼႆ ႁဝ်းၶႃႈ ပႂ်ႉမႃးတူၺ်းၵႂႃႇၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶေႃႈပိုၼ်ၽၢဝ်ႇ ပၢင်ၵုမ်လူင် ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ ၼႆၶႃႈၼေႃႈ။ ၶေႃႈပိုၼ်ၽၢဝ်ႇ ပၢင်ၵုမ်လူင် ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ ပီ 2026 လိူၼ်ၸၼ်ႇဝႃႇရီႇ ယွၼ်းၼွမ်းၶႃႈ ဝၼ်းထီႉ 6 2 လိူၼ် ပီ 2026။ ၼိုင်ႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၶပ်းၶိုင်ၸတ်းႁဵတ်း ပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ မိူဝ်ႈၼႂ်းဝၼ်းထီႉ 2 ထိုင် 4 2 လိူၼ် ပီ 2026 ၼၼ်ႉ တီႈငဝ်ႈငုၼ်း ယွၼ်းၼွမ်းၶႃႈ တီႈငဝ်ႈၸိုင်ႈလွႆတႆးလႅင်း ယူႇယဝ်ႉ။ ၼႂ်းပၢင်ၵုမ်ၼႆႉ ၼႂ်းပၢင်ၵုမ်လူင်ၼႆႉ ၸဝ်ႈသင်ႇၶႃႇ ၽူႈတၢင်တူဝ် ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ပႃႇတီႇၵၢၼ်မိူင်း ၸုမ်းၵၢၼ်မိူင်း ၸုမ်းတူင်ႇဝူင်းၵူၼ်း ၸုမ်းၵူၼ်းၼုမ်ႇလႄႈ ၽူႈတၢင်တူဝ်ၸႄႈဝဵင်း ၼႂ်းၸိုင်ႈတႆး လႆႈၶဝ်ႈႁူမ်ႈ 105 ၵေႃႉယူႇယဝ်ႉ။ သွင် ၼႂ်းပၢင်ၵုမ်ၼႆႉ တႃႇၶဵၼ်တႅမ်ႈပိူင်ပိုင်းၸိုင်ႈတႆးၼၼ်ႉ လႆႈမၵ်းမၼ်ႈလၵ်းပိူင်ၾႅတ်ႇတရႄႇ 33 ၶေႃႈလႄႈ ပိုၼ်ႉထၢၼ်သုၼ်ႇလႆႈသုၼ်ႇပဵၼ် 38 ၶေႃႈ။ သၢမ် တႃႇၽေႃႇၼမ်ႉၼႄတူဝ် လိၵ်ႈပိူင်ၾႅတ်ႇတရႄႇ 33 ၶေႃႈ ပိုၼ်ႉထၢၼ်သုၼ်ႇလႆႈသုၼ်ႇပဵၼ် 38 ၶေႃႈလႄႈ တႃႇပွင်သၢင်ႈၶၵ်ႉၵၢၼ်ၶၢဝ်းတၢင်းၼႃႈၼၼ်ႉ လႆႈၶွတ်ႇၽွတ်ႈၸုမ်းဢွၼ်ႁူဝ် ၾႅတ်ႇတရႄႇၸိုင်ႈတႆးယူႇယဝ်ႉ။ သီႇ တႃႇႁႂ်ႈၸၢဝ်းၶိူဝ်းၼႂ်းၸိုင်ႈတႆး ယူႇသဝ်းႁူမ်ႈၵၼ်လႆႈၵတ်းၵတ်းယဵၼ်ယဵၼ် တႃႇၵေႃႇသၢင်ႈလႆႈ လွင်ႈငမ်းယဵၼ်မၼ်ႈၵိုမ်းယိုၼ်းယၢဝ်း တႃႇသုၼ်ႇလႆႈၽဵင်ႇပဵင်းလႄႈ သုၼ်ႇလႆႈတႅပ်းတတ်းႁင်းၶေႃ တႃႇၶဵၼ်တႅမ်ႈပိူင်ပိုင်းမိူင်းၸိုင်ႈတႆး တႃႇၶွတ်ႇၽွတ်ႈလႆႈၸုမ်းၵၢၼ်မိူင်း ဢၼ်တၢင်တူဝ်လႆႈၸိုင်ႈတႆး ၸိူဝ်းၼၼ်ႉသေ ယိုၼ်ႈမိုဝ်းၽိတ်ႈမွၵ်ႇၵူႈမူႇၵူႈၸုမ်းလႄႈ ၵူႈၸၢဝ်းၶိူဝ်းၼႂ်းၸိုင်ႈတႆး ၶဝ်ႈႁူမ်ႈပွင်သၢင်ႈၸွမ်း။ တီႈပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆးၼႆႉ ၸင်ႇလႆႈပိုၼ်ၽၢဝ်ႇယူႇယဝ်ႉ။ ပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး တီႈၵပ်းသိုပ်ႇ ဢၼ်ၼႆႉတႄႉ တေဢမ်ႇလၢတ်ႈပႃးၶႃႈၼေႃႈ။ ၸဝ်ႈၸၢႆးဢူး ဢူးၸူဝ်းမိၼ်း ၸၢႆးလွၼ်ႉၶိူဝ်းၼႆႉၶႃႈၼေႃႈ။ ၶဝ်ၸဝ်ႈၸိူဝ်းၼႆႉ တေ ဢၼ်ၼႆႉ လိၵ်ႈပိုၼ်ၽၢဝ်ႇ ဢၼ်ၼႆႉ တေမီးဝႆႉသီႇၽႃႇသႃႇၼႆၶႃႈၼေႃႈ။ သီႇၽႃႇသႃႇ တေမီးတႆး ထႆး မၢၼ်ႈ ဢင်းၵိတ်ႉၼႆၶႃႈၼေႃႈ။ ၶႄႇဢမ်ႇမီးပႃးၶႃႈ။ လွင်ႈတၢင်းၸိူဝ်းၼႆႉ ႁဝ်းဢမ်ႇလူဝ်ႇလႆႈတမ်းဝၢင်းႁႂ်ႈၶႄႇၶဝ်လႆႈႁူႉၸွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလူဝ်ႇလႆႈႁူႉၸွမ်းၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸုမ်းလႂ်ႁဵတ်းလီၵေႃႈ ႁဝ်းၶႃႈလူဝ်ႇလႆႈၵမ်ႉထႅမ်ပၼ်ႁႅင်း၊ ၸုမ်းလႂ်ဢမ်ႇႁဵတ်းလီၼႆၵေႃႈ ၶႅၼ်းတေႃႈ တႅပ်းတတ်းသဵၼ်ႈၸႂ် ႁတ်းႁတ်းႁၢၼ်ႁၢၼ် သိုဝ်ႈၽႂ်တၼ်းမၼ်း။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉ တေပဵၼ်ပိူင်ငဝ်ႈၶၢမ်ႇပိုၼ်ႉလူင်မိူင်းတႆးႁဝ်းၶႃႈ ၵႂႃႇၶၢဝ်းတၢင်းၼႃႈၼၼ်ႉၶႃႈယဝ်ႉ။ ပၢင်လူင် ပၢင်ၽိုၵ်းၽွၼ်ႉလႄႈၵၢၼ်သိုၵ်း လၢႆးတိုၵ်းၵူႈၸၼ်ႉၸၼ်ႉၼၼ်ႉ ပေႃးႁဝ်းၶႃႈၵုမ်ႇၵမ်ႉထႅမ်ပၼ်ႁႅင်း ၸုမ်းဢၢႆႈငဝ်ႈၶဝ် ပေႃးၼႆၸိုင် ႁဝ်းၶႃႈတေဢမ်ႇမီးလွင်ႈ တေဢမ်ႇမီးလွင်ႈပဵင်းပေႃးၸႂ်လႄႈ ဢမ်ႇထိုင်တီႈယိူင်းမၢႆလႆႈသေပွၵ်ႈၼႆၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး တေလႆႈၵမ်ႉထႅမ်ပၼ်ႁႅင်းၽႂ်ၼႆ ပွင်ႇၸႂ်ၵၼ်ဝႆးဝႆးသေၵမ်း။ မိူဝ်ႈၽုၵ်ႈမႃး ၼႂ်းဝၼ်းထီႉ 8 ၶႃႈႁဝ်းတေၵဵပ်းဢဝ် ၶၢဝ်ႇ SSPP Info တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 2 လိူၼ် ပီ 2026 ၼၼ်ႉ လွင်ႈၸတ်းႁဵတ်းပၢၼ်မိုတ်ႈၵိုဝ်းၸမ်ၸႂ် လဵၼ်ႈႁႅင်းပိတ်ႉမၢၵ်ႇၼင် လွမ်ႉမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ်ၼၼ်ႉၶႃႈၼေႃႈ။ ဝၼ်းတၢင်းၼႃႈ မိူဝ်ႈဝၼ်းတၢင်းၼႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။